ဢေႃႈၶႃႈ မႂ်ႇသုင်ၶႃႈ ဢူၺ်းၵေႃႉၵူႈၵေႃႉ။ ၶလိပ်ႉၼႆႉၵေႃႈ မႃးၸိူဝ်းၵပ်းၼွင်ႉဢွမ်ထႅင်ႈယဝ်ႉၼႆၶႃႈၼေႃႈ၊ ဢွမ်ၶမ်း ၶျႅၼ်ႇၼႄႇ ၶွင်ယူႇထုပ်ႉၶႃႈၼႃႈ။ ဢေႃႈၶႃႈ ၶလိပ်ႉၼႆႉၵေႃႈ တေမႃးသွၼ်လွၵ်းလၢႆး ပိုတ်ႇၵၢၼ်မွင်ႁဵၼ်ၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ဢေႃႈၶႃႈ ၽႂ်တီႈၶႂ်ႈမီး ဢူၺ်းၵေႃႉၼမ်ၼမ် ယဝ်ႉၶႂ်ႈမီးၵူၼ်းၵူတ်းႁူဝ်ၸႂ် ၶႂ်ႈမီးၵူၼ်းၵူတ်းတိတ်းတၢမ်းၸိူင်ႉၼၼ်ၶႃႈၼေႃႈ။ ၼင်ႇႁိုဝ်ပိူၼ်ႈတေႁၼ်ၶလိပ်ႉႁဝ်းၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ သႃမၢတ်ႈတူၺ်းၶလိပ်ႉၼႆႉလႆႈၶႃႈၼေႃႈ၊ ႁဵတ်းၸွမ်းလႆႈၶႃႈၼႃႈ။ ဢေႃႈၶႃႈ ႁဝ်းၵေႃႈတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈၶဝ်ႈၵႂႃႇၼႂ်းတိၵ်ႉတွၵ်ႉႁဝ်းၶႃႈၼႃႈ။ ၵူတ်းၶဝ်ႈၵႂႃႇၼႂ်းလွၵ်းတိၵ်ႉတွၵ်ႉႁဝ်းၶႃႈၼႃႈ။ ၵူတ်းၶဝ်ႈမႃး ဢၼ်ၼႆႉၶႃႈၼေႃႈ၊ ၵူၼ်းတိတ်းတၢမ်းၼွင်ႉဢွၼ် မၼ်းတေၶိုၼ်ႈၵူႈဝၼ်းၼႆၶႃႈၼေႃႈ။ ၵူၼ်းတိတ်းတၢမ်းမၼ်းၵေႃႈတေမီး 76 ၵေႃႉၼႆၶႃႈၼေႃႈ။ တႄႉၶဝ်ႈမႃးၵေႃႈ ႁဝ်းတေမႃးၺႃးၶျွင်ႈၶွင်ႁဝ်းၼႆၶႃႈၼေႃႈ။ ဢေႃႈၶႃႈ တေပဵၼ်ၸုတ်ႇသၢမ်ၸုတ်ႇ ဢၼ်ၼႆႉၶႃႈၼႃႈ၊ ႁဝ်းၵေႃႈၵူတ်းၶဝ်ႈၵႂႃႇတီႈၼႆႈၶႃႈ။ ၵူတ်းၶဝ်ႈတီႈၼႆႈ ဢေႃႈၶႃႈ။ ႁဝ်းၵေႃႈၶဝ်ႈၵႂႃႇ ၵၢၼ်တင်ႈၶႃႈ လႄႈ ၶႂၢမ်းပဵၼ်သုၼ်ႇတူဝ်ၶႃႈၼေႃႈ။ တၢင်းတႂ်ႈၼႆႉၶႃႈၼႃႈ။ မႃးၵႃႈၼႆႈယဝ်ႉ ႁဝ်းမႃးလိူၼ်ႈႁႃၶမ်းဝႃႈ လၢႆးငၢၼ်းပၼ်ႁႃၼႆၶႃႈၼေႃႈ။ ပဵၼ်ဢၼ်ၼႆႉၶႃႈ ၼင်ႇပၢတ်ႈ မၼ်းတေမီးဢၼ်ၼႆႉၶႃႈၼႃႈ။ လၢႆးငၢၼ်းပၼ်ႁႃၼႆၶႃႈၼႃႈ။ ဢူဝ်ႇၶေႇ ႁဝ်းၵူတ်းၶဝ်ႈၵႂႃႇ။ ပေႃးမႃးၼႃႈၼႆႉၵေႃႈ ႁဝ်းၵေႃႈမႃးလိူၼ်ႈႁႃၶမ်းဝႃႈ သဵင်လႄႈဝီႇတီႇဢူဝ်ႇၼႆၶႃႈၼေႃႈ။ သဵင်လႄႈဝီႇတီႇဢူဝ်ႇ မၼ်းၵေႃႈတေမႃးယူႇထႅဝ်ၼႆႉၶႃႈၼေႃႈ။ သဵင်လႄႈဝီႇတီႇဢူဝ်ႇ ႁဝ်းၵူတ်းၶဝ်ႈၵႂႃႇၶႃႈၼႃႈ။ ႁဝ်းၵေႃႈၵူတ်းဢွၵ်ႇမႃးၼႃႈၼႆႉၵေႃႈ ႁဝ်းၵေႃႈ ႁႃၶမ်းဝႃႈ ၵၢၼ်ၽူတ်ႉဝီႇတီႇဢူဝ်ႇၶႃႈၼႃႈ။ ၵၢၼ်ၽူတ်ႉဝီႇတီႇဢူဝ်ႇ ထႅဝ်ၼႆႉၶႃႈၼႃႈ။ ၵၢၼ်ၽူတ်ႉဝီႇတီႇဢူဝ်ႇ ႁဝ်းၵေႃႈၵူတ်းၶဝ်ႈၵႂႃႇ ถูกล็อกไม่ให้โพสต์ ၼႆၶႃႈၼေႃႈ။ ႁဝ်းၵေႃႈၵူတ်းၶဝ်ႈၵႂႃႇတီႈၼႆႈၶႃႈၼႃႈ။ ถูกล็อกไม่ให้โพสต์ ဢၼ်တႂ်ႈၼႆႉၵေႃႈ မၼ်းတေမွၵ်ႇဝႃႈ โพสต์วิดีโอไม่ได้ ၼႆၶႃႈၼေႃႈ။ သူၼ်ၽႂ်တီႈဢၼ်ထုၵ်ႇပႅၼ်ႇၼႆၶႃႈၼေႃႈ ၽူတ်ႉဝီႇတီႇဢူဝ်ႇဢမ်ႇလႆႈၼႆၵေႃႈ သႃမၢတ်ႈမႃးၵႄႈလႆႈဢၼ်ၼႆႉၼႆၶႃႈၼေႃႈ။ သႃမၢတ်ႈမႃးၵႄႈလႆႈၼႂ်းၼႆႉၼႆၶႃႈၼေႃႈ။ ၵမ်းၼႆႉႁဝ်းတေၵူတ်းၶဝ်ႈၵႂႃႇတီႈၶမ်းဝႃႈ ถูกล็อกไม่ให้โพสต์ ၼႆၶႃႈၼေႃႈ။ ႁဝ်းၵေႃႈၶဝ်ႈၵႂႃႇၵႃႈၼႆႉ မၼ်းၵေႃႈတေမႃးၼႃႈၼႆႉၼႆၶႃႈၼေႃႈ။ တၢင်းၼိူဝ်မၼ်းတေတႅမ်ႈဝႃႈ ถูกล็อกไม่ให้โพสต์ ၼႆၶႃႈၼေႃႈ။ လႄႈၵေႃႈ ဢၼ်ၼႆႉမၼ်းတေယၢဝ်းယၢဝ်းဝႆႉၶႃႈၼႃႈ။ တႄႉဢၼ်ၼႆႉၼွင်ႉဢမ်ႇ တေဢမ်ႇလူၼႆၼေႃႈ ပေႃးဝႃႈမၼ်းယၢဝ်းၼႃႇ။ ปัญหาของคุณได้รับการแก้ไขหรือยัง ၼႆႉ ႁဝ်းၵေႃႈမွၵ်ႇဝႃႈ ไม่ ၼႆၶႃႈၼေႃႈ။ မႃးၵူတ်းတီႈဢၼ်ၵူတ်းၼိဝ်ႉၼႆႉၼႆၶႃႈၼႃႈ။ ႁဝ်းၵေႃႈၵူတ်းတီႈၼႆႈၼႃႈ။ ၵူတ်းတီႈၼႆႈ မွၵ်ႇဝႃႈ ไม่ ၼႆႉ ႁဵတ်းၵႃႈၼႆႉၵေႃႈ တေလဵပ်ႈလွႆးၼႆၶႃႈၼႃႈ။ မၼ်းမွၵ်ႇဝႃႈ တၢင်းတႂ်ႈၼႆႉ မၼ်းမွၵ်ႇဝႃႈ ต้องการความช่วยเหลือเพิ่มเติมไหม ၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇလူဝ်ႇၼႆၵေႃႈ ႁဝ်းၵေႃႈၵူတ်းဢွၵ်ႇၼႆၶႃႈၼေႃႈ။ လဵပ်ႈလွႆးၼႆၶႃႈၼေႃႈ။ မၼ်းၵေႃႈဢမ်ႇယၢပ်ႇၼႃႈ။ ႁဝ်းၵေႃႈၶိုၼ်းမႃးၼႃႈၼႆႉႁဝ်း ၵူၼ်းတိတ်းတၢမ်းႁဝ်းမၼ်း ၵူၼ်းတိတ်းတၢမ်းၶျွင်ႈၼွင်ႉဢွမ်ၶႃႈၼႃႈ မၼ်းတေၽိူမ်ႉၼႃႈ။ မိူဝ်ႈၼႆႉတင်းဝၼ်းၼႆႉ မၼ်းတေၽိူမ်ႉယူႇ 94 ၼႆၶႃႈၼႃႈ။ ဢၼ်ၼႆႉၶႃႈ ဢၼ်ၼႆႉမၼ်းတေမီးၶွင်ၼွင်ႉဢွမ်ၶႃႈၼႃႈ။ ၽူႈတိတ်းတၢမ်းမႂ်ႇတေမီး 77 ၵေႃႉၼႆၶႃႈၼေႃႈ။ ၵူၼ်း ความคิดเห็นจากติ๊กต็อกใหม่ ၼႆၶႃႈၼေႃႈ။ တေမီး 12 ၵေႃႉၼႆၶႃႈၼေႃႈ။ ၶွင်ၼွင်ႉဢွမ်မၼ်းတေမီးၵၢၼ်ၸႅင်ႈတိူၼ်ၸိူင်ႉၼႆၶႃႈၼႃႈ။ ၶႃႈ ဢၼ်ၼႆႉၵေႃႈတေပဵၼ်ၽိူၼ်ႉၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈလႆႈၸႂ်ၶလိပ်ႉၼွင်ႉဢွမ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶျွင်ႈယူႇထုပ်ႉၽွင်ႈၶႃႈၼႃႈ။ ၽႂ်တီႈၶဝ်ႈမႃးတူၺ်းမႂ်ႇမႂ်ႇၼႆၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉၶႃႈၼႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ် ၼွင်ႉဢွမ်တေႁဵတ်းဝီႇတီႇဢူဝ်ႇတေႃႇပႆၼႆၶႃႈၼေႃႈ။ သင်ဝႃႈ ၽႂ်ပဵၼ်ၽိူၼ်ႉၼႂ်းတိၵ်ႉတွၵ်ႉၼွင်ႉဢွမ်ၼႆၵေႃႈ သႃမၢတ်ႈၵူတ်းၶဝ်ႈၵႂႃႇတိတ်းတၢမ်းပၼ်ၶျွင်ႈယူႇထုပ်ႉလႆႈၶႃႈၼႃႈ။ ႁဝ်းၵေႃႈမႃးတီႈၼႃႈပရူဝ်ႇၾၢႆႇၼွင်ႉဢွမ်ၶႃႈၼႃႈ၊ လႄႈၵေႃႈၵူတ်းပႂ်ႉတီႈယူႇထုပ်ႉၶႃႈၼႃႈ။ ၵူတ်းပႂ်ႉတီႈယူႇထုပ်ႉတီႈၼႆႈၶႃႈၼႃႈ။ ၶဝ်ႈၵႂႃႇတိတ်းတၢမ်းပၼ်ႁႅင်းၸႂ်ၼွင်ႉဢွမ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶျွင်ႈယူႇထုပ်ႉၼွင်ႉဢွမ်ၼႆၶႃႈၼေႃႈ။ တိုၵ်ႉသၢင်ႈမႂ်ႇမႂ်ႇၵူၺ်း ဝီႇတီႇဢူဝ်ႇၵေႃႈတေမီးမွၵ်ႈ တိုၵ်ႉလူင်းလႆႈသွင်ဢၼ်ၵူၺ်းၼႆၶႃႈၼေႃႈ။ ၼွင်ႉဢွမ်ၵေႃႈ ၶိတ်းယူႇဝႃႈ တေႁဵတ်းဝီႇတီႇဢူဝ်ႇဢီႈသင်လူင်းၼႆၵေႃႈ ပေႃးမီးဝေးလႃးဝၢင်းဝၢင်းၵေႃႈ ၶတ်းၸႂ်ႁေၵေႃႈ မႃးလူင်းပၼ်ၶႃႈၼႃႈ။ ၵူၼ်းတိတ်းတၢမ်းၶျွင်ႈၼွင်ႉဢွမ်ၵေႃႈ မၼ်းတေမီးယူႇ 14 ၵေႃႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၸႂ်လီ ၶႂ်ႈပၼ်ႁႅင်းၸႂ်ၼွင်ႉဢွမ်ၼႆၵေႃႈ သႃမၢတ်ႈၵူတ်းၶဝ်ႈတိတ်းတၢမ်းလႆႈၶႃႈၼႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ဢမ်ႇပွင်ႇၸႂ်ၼႆၵေႃႈ သႃမၢတ်ႈၶွမ်းမႅၼ်ႉဝႆႉလႆႈၼႆၶႃႈၼေႃႈ။ ၶႂ်ႈသွပ်ႇထၢမ်ၽိူမ်ႉတိူမ်း ၶႂ်ႈႁႂ်ႈႁဵတ်းၶလိပ်ႉဢီႈသင်လူင်းၼႆၵေႃႈ သႃမၢတ်ႈၶွမ်းမႅၼ်ႉလႆႈၶႃႈၼႃႈ။ ဢေႃႈၶႃႈ လဵဝ်ၼွင်ႉဢွမ်တေမႃးတွပ်ႇပၼ်ၶႃႈၼေႃႈ။